မိူင်းၵူၼ်းၼေႃႈ မိူင်းၵူၼ်း ဢၼ်ယဝ်ႉ ယူႇလူၺ်ႈလွင်ႈဢၼ်မၼ်းၼႆႉ ယူႇလူၺ်ႈၸွမ်းၵၢၼ်ဢၼတ်ႉတ ယူႇလူၺ်ႈၸွမ်းၵၢၼ်ဢၼိၵ်ႉၸ ယူႇလူၺ်ႈၸွမ်းၵၢၼ်တုၵ်ႉၶ ယူႇလူၺ်ႈၸွမ်းၵၢၼ်ဢၼတ်ႉတ။ တြႃးသၢမ်ပိူင်ၼႆႉ ပဵၼ်ဢၼ်ၵိုၵ်းၸပ်းၸွမ်း ထွင်ႇၸႃႇထွင်ႇပၢၼ်ႁဝ်းဝႃႈ တီႈမိူဝ်ႈႁဝ်းတႄႇၸႃႉ တႄႇပတိသၼ်ႇထေႇယဝ်ႉ။ ၵွပ်ႈၼၼ်လႄႈ ၽႂ်ၵေႃႈ တေႃႇတေလွတ်ႈၵၢင်လႆႈ သင်ၸိူဝ်ႉဝႃႈ ဢဝ်တူဝ်ယုၵ်ႉတူဝ်ၼၢမ်ႇ ၵိုၵ်းၸပ်းၸွမ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇသေလႄႈ ဢမ်ႇဢွၵ်ႇပူၼ်ႉမူၼ်ႉလွတ်ႈလႆႈ တီႈၼႂ်းဝူင်ႈၵျွင်းသင်ႇသႃႇရႃႇၼႆၸိုင် မၼ်းတေႃႇတေလႆႈႁပ်ႉႁွင်းလွင်ႈၼႃႈၵၢၼ် တႃႇတေလႆႈၵိူတ်ႇထဝ်ႈပဵၼ်တၢႆယူႇယဝ်ႉ။ ဢမ်ႇၸႂ်ႈႁႃႉ ၸဝ်ႈၼွင်ႉဢိူၺ်း။ သဝၢတ်ႇဒီးၶႃႈ သဝၢတ်ႇဒီး။ ၵွပ်ႈၼၼ်လႄႈ ဢၼ်ပဵၼ်သြႃႇၸဝ်ႈလူင်ႁဝ်း လႄႈသင် ဢၼ်ပဵၼ်ပီႈမုၼ်ႁဝ်းၼႆႉ လႆႈႁပ်ႉႁွင်းဢၼ်ပဵၼ် ၽိုၼ်မွၵ်ႇယၢင်ႈၼႂ်းၵေႃႇယႃႈၶမ်း ၸဝ်ႈၶုၼ်ဢိၼ်းၶဝ်ၸဝ်ႈ ၸဝ်ႈၶုၼ်ၽီၶုၼ်သၢင်ၶဝ်ၸဝ်ႈ လႆႈမႃးၽိတ်ႈဝၢင်းဢဝ်ၽိတ်ႉၽၼ်ႁဝ်း လႆႈမိူဝ်းသဝ်းတီႈမိူင်းၽီသေလႄႈ တႃႇတေလႆႈမိူဝ်းႁေႃးၶျွတ်ႈ ဢဝ် ၸေႈမၼ်း တမ်ႈတီႈၶူင်းၼိူဝ်ၼင်ႇၵဝ်ႇ ပေႃးတေလႆႈဢွၵ်ႇပူၼ်ႉမူၼ်ႉလွတ်ႈ ဝူင်ႈၵျွင်းသင်ႇသႃႇရႃႇ ပူၼ်ႉလွတ်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉၼႆသေ ယၢမ်းလဵဝ် ၶိုၼ်းယူႇယုၵ်ႉၵလႃႉၽၢၵ်ႇတူဝ် ဢၼ်ပဵၼ်တီႈမုၼ်ႁဝ်း ၵေႃႈလႆႈဝႃႈ သြႃႇၸဝ်ႈလူင်ႁဝ်း ၼႂ်းၵႃႈသီႇၼၼ်ႉၼႆႉ တီႈဢၼ်ႁဝ်းၸဝ်ႈႁေႃၶမ်းမိူင်းပႃႇရႃႇၼသီႇ ဢိင်ပိုင်ႈဝၢင်းႁူဝ်သေလႄႈ ၵူၺ်းၵႂႃႇၵူႈၸဝ်ႈၼႂ်းဝၼ်းၶမ်ႈ ဢၼ်ၼႆႉၸဝ်ႈၼွင်ႉဢိူၺ်း သင်ၸိူဝ်ႉဝႃႈ မၼ်းပဵၼ်ၸိူင်ႉၼႆမႃးယဝ်ႉၼႆ ထိုင်ၸွၼ်ႈတႃႇတေလႆႈ လုမ်းလႃးသၢင်ႈၵျူဝ်ႇသေလႄႈ ၸွၼ်ႈတႃႇတေလႆႈႁဵတ်းပၼ်သၢင်ႈပၼ်ၵၢၼ်မီးၵုသူဝ်ႇ ၵေႃႉလဵၵ်ႉၵေႃႉၼႆႉ ၵေႃႉႁၢႆၵေႃႉယၢမ်း တင်းသဵင်ႈၼၼ်ႉလႄႈ မၼ်းပဵၼ်ၵူၼ်းၵေႃႉထဝ်ႈ ၵေႃႉႁဵတ်းတၢင်းၶႆႈလႄႈယဝ်ႉ။ ဝေႇလႃႇ ၸဝ်ႈမီးမွင်ၸႂ်ၸွမ်းၼင်ႇ ဢၼ်ပဵၼ်လုၵ်ႈလၢင်းႁၵ်ႉႁဝ်း ပီႈၼွင်ႉသွင်ၵေႃႉသၢမ်ၵူၼ်း ဢၼ်လႆႈၵႂႃႇသွၼ်ပိၺ်ႇၺႃႇထႃႇရသၢတ်ႈ ဢၼ်တီႈမိူင်းတႄႉ ၵသူဝ်ႇၼၼ်ႉ ဢွၵ်ႇပႆၼႆႉ ၵေႃႈဝၢႆႇသၢႆၶိုၼ်းထႅဝ်မႃး။ ၸဝ်ႈပီႈၵေႃႈ လႆႈလၢတ်ႈၵႂႃႇဝႃႈ မိူဝ်ႈၽွင်းပီႈမုၼ်ႁဝ်းယင်းတိုၵ်ႉပဵၼ်တႃႇၼၼ်ႉသေလႄႈ လႆႈလၢတ်ႈဝႃႈ လုၵ်ႈမုၼ်သူ ပဵၼ်တႃႇဝႆႉ သင်ၸိူဝ်ႉဝႃႈမႃးလႆႈၼႆၵေႃႈ မႃးႁႄႉ ၶႃႈလႆႈထူပ်း ၶႃႈလႆႈလၢတ်ႈတေႃႇ ဝႃႈၼၼ်။ ၸဝ်ႈပီႈၵေႃႈ လႆႈသင်ႇဝႃႈၸိူင်ႉၼၼ်ၵူၺ်း ဢမ်ႇထၢင်ႇဢမ်ႇထိုင် ဢၼ်ပဵၼ် သြႃႇၸဝ်ႈလူင်ႁဝ်းၼႆႉ သမ်ႉတေၶဝ်ႈသူၼ်မၢၵ်ႇႁၢၵ်ႈထမ်း ပႅတ်ႈႁဝ်း ဝႃႈၼၼ်။ ၸဝ်ႈပီႈၵေႃႈ ဢမ်ႇထၢင်ႇသေ ၶဝ်ပီႈၼွင်ႉၼၼ်ႉ ပႆႇႁူႉၵႂႃႇၼႆ ၸဝ်ႈၼွင်ႉဢိူၺ်း။ ဢေႃႈၶႃႈ သႃႇမီႇ ဢၼ်ၼႆႉ သိတ်ႉထိသႃႇမီႇ သမ်ႉပေႃးလႆႈ သင်လၵ်းၵႃႈ ၶေႃႈၵႂၢမ်းၼၵ်း ၶေႃႈၵႂၢမ်းၼႃ ၸိူင်ႉၼၼ်ၶႃႈၼႃႇ သႃႇမီႇၼႆႉ။ ဢၼ်ၼၼ်ႉၵေႃႈ ၶေႃႈပီႈၼွင်ႉ တေၶႂ်ႈသႂ်ႇၶႃႈယူႇ ၸဝ်ႈပီႈ ၶေႃႈပီႈၼွင်ႉ တေမႃးၶႃႈယူႇ။ ပေႃးဝႃႈ ၶဝ်လႆႈႁူႉၶၢဝ်ႇဝႃႈ လုၵ်ႈမုၼ်ၶဝ် ယူႇလီၸိူင်ႉၼၼ်ၼႆတႄႉ ၶဝ်တေမႃးယူႇယဝ်ႉ ၸဝ်ႈၼွင်ႉဢိူၺ်း။ တိုၼ်းဢမ်ႇၽၢင်ႉ ၸဝ်ႈလုၵ်ႈယိင်းၶဝ် တင်းသၢမ်ၼႆႉ ၶဝ်ႁၵ်ႉၸဝ်ႈလုၵ်ႈမုၼ်ၶဝ်သေၵမ်း ႁိုဝ်ဝႃႈၼၼ် ၸဝ်ႈၼွင်ႉၵေႃႈ ႁူႉၸွမ်းယူႇ။ ၵွပ်ႈၼၼ်လႄႈ ၸူဝ်ႈၵႃႈၶဝ်ပႆႇမႃးထႅဝ်ၼႆႉ ႁဝ်းလူဝ်ႇလႆႈ တိုင်ႇပၢၵ်ႇဢုပ်ႇဢူဝ်း ဢၼ်ပဵၼ် ၽူႈယႂ်ႇ ၵူႈၸၼ်ႉၸၼ်ႉ ၵူႈထၢၼ်ႈထၢၼ်ႈ ပဵၼ်ၸဝ်ႈသိုၵ်းၸဝ်ႈႁၢၼ် တင်းသဵင်ႈသေလႄႈ ၼင်ႇႁိုဝ်ပေႃးတေလႆႈပွင်ပဵၼ်ပၢင်ၵွႆး ဢၵိၸႃႇပၼ လုမ်းလႃးသၢင်ႈၵျူဝ်ႇ သြႃႇၸဝ်ႈလူင်ႁဝ်းၼၼ်ႉ ႁဝ်းပီႈၼွင်ႉလူဝ်ႇလႆႈ ၶတ်းၸႂ်သေလႄႈ ႁူမ်ႈႁႅင်းၵၼ်သေ ပွင်သၢင်ႈႁၢင်ႈႁႅၼ်းၵႂႃႇ ႁဝ်းၵေႃႈလႆႈမီးလွင်ႈၶႅမ်ႉလႅပ်ႈ ၵူႈၽၢႆႇၽၢႆႇၼၼ်ႉၼႃႇ ၸဝ်ႈၼွင်ႉဢိူၺ်း။ သဝၢတ်ႇဒီးၶႃႈ ၸဝ်ႈပီႈလႄႈ ၼင်ႇႁိုဝ်သင်ၵေႃႈ တေႁၢင်ႈလီ တွၼ်ႈတႃႇ ဢၼ်ၸဝ်ႈပီႈႁဝ်းၶႃႈ လၢတ်ႈမႃးၼႆႉၼႆၵေႃႈ မၼ်းၵေႃႈပဵၼ်ဢၼ်ၶႅမ်ႉၶႅမ်ႉၵႄႈၵႄႈ သိုပ်ႇၶၢဝ်းယၢမ်းၼႆႉၼႆ ၼင်ႇႁိုဝ်သမ်ႉပေႃးတေ ဢွၵ်ႇ လုၵ်ႈဝၢၼ်ႈၵူၼ်းမိူင်း တေႃႇသမ်ႉပေႃးတေ ႁႂ်ႈလႆႈလူလွၼ်ႉၸွမ်း ဢၼ်ပဵၼ်ၸဝ်ႈသြႃႇၶႃႈ လုၵ်ႈမုၼ်ၶဝ်ၼၼ်ႉၼႆ လုၵ်ႈယိင်းၶဝ် လုၵ်ႈၶႃႈၶဝ်ၸဝ်ႈ တၢင်းၸဝ်ႈပီႈၼႆႉ ၼၼ်ႉၵေႃႈ ၶဝ်ပီႈၼွင်ႉတေမႃးယူႇၼႆ ဢၼ်ၼႆႉၼႆႉ ၶႃႈၼွင်ႉၶဝ်တႄႉ ႁၼ်ထိုင်ဝႆႉဝႃႈ တေတိုၼ်းတေမႃးၼႆဢေႃႈ ၸဝ်ႈပီႈဢိူၺ်း။ ၸႂ်ႈ။ ၵွပ်ႈၼၼ်လႄႈ ပႃးၼႆႉၵႂႃႇၵေႃႈ ပႃးၼႆႉၶိုၼ်းၶိုၼ်း ဢၼ်ၶိုၼ်းၶိုၼ်း လႆႈသမ်ႉတေလႆႈၶိုၼ်းသိုပ်ႇ တၢမ်လၢင်းဝႃႈ ႁပ်ႉႁွင်းဢဝ် ၵၢၼ်သႃႇသၼႃႇၵႂႃႇ ၶၢဝ်းယၢမ်းမိူဝ်းၼႃႈၼႆႉသေလႄႈ တီႈၼႂ်းၸဝ်ႈမိူင်းပုတ်ႉထၽႃႇသႃႇႁဝ်းၼႆႉ တေလႆႈဢဝ်ၽြႃးပဵၼ်ၸဝ်ႈထူဝ်းႁူဝ် တြႃးထမ်းၸဝ်ႈထူဝ်းႁူဝ် သင်ႇၶႃႇၸဝ်ႈထူဝ်းႁူဝ် ပၢင်ပွႆး ဢၵိသႃႇပၼ တွၼ်ႈတႃႇတေလုမ်းလႃးသၢင်းၵျူဝ်ႇ သြႃႇၸဝ်ႈလူင်ႁဝ်းၼႆလႄႈ ႁဝ်းတေလႆႈၵႂႃႇတိူင်ႇပၢင်ႇ ဢူဝ်း ဢၼ်ပဵၼ်သြႃႇၸဝ်ႈလူင်ၶဝ် ၵူႈၸဝ်ႈၵူႈပၢၼ်ၵူႈၵျွင်း ႁဵမ်ၸဝ်ႈၵူႈၸဝ်ႈ ဢၼ်မီးၼမ်ႉၵတ်ႉတၢင်းၶၼ် ဢၼ်ႁူႉၵွင်ႈလူၵ်ႈလႅင်း ၵၢၼ်ၽၢႆႇသႃႇသၼႃႇၼၼ်ႉၼႃႇ ၼွင်ႉဢိူၺ်း။ ၸဝ်ႈပီႈၶဝ် ၸဝ်ႈပီႈၼႆႉ ဢၼ်ၼႆႉ ၶတ်းၸႂ်ၶႃႈလႄႈ ၸဝ်ႈပီႈ လူဝ်ႇၵႂႃႇၶႃႈ ၸဝ်ႈပီႈ။ ယဝ်ႉ ပေႃးၼၼ်ၵေႃႈ မႃးလႄႈ ႁဝ်းၵႂႃႇၸွမ်းၼွင်ႉဢိူၺ်း။ ၽွင်းမိူင်းလူင်ၶဝ် ၽွင်းမိူင်းဢွၼ်ႇၶဝ်တင်းသဵင်ႈ ၸိူဝ်းၼၼ်ႉၶဝ်တင်းသဵင်ႈ မႃးၸွမ်းၼင်ႇၵဝ်ႇလႄႈၼႃႇ။ မႃးလႄႈ မႃးလႄႈ ၼွင်ႉယိင်းပီႈတင်းသွင်ဢိူၺ်း။ တေၵူၼ်းလပ်းၼႆႉၼႃႇ တေၵူၼ်းလပ်းၼႆႉၼႃႇ။ ၼွင်ႉယိင်းပီႈ မႃးလီလီ ၵူႈတီႈၵေႃႈ ၸိူဝ်းပီႈၼၢင်း။ ၸဝ်ႈပေႃႈၼႆႉၵေႃႈ ႁဵတ်းၸိူင်ႉၼႆၵေႃႈ ၽူႈမီးလုၵ်ႈမီးလၢၼ် ၵိူတ်ႇလုၵ်ႈၵိူတ်ႇလၢၼ်ၼႆႉၵေႃႈ သမ်ႉပဵၼ် မႄႈယိင်းဢွၼ်ႇလၢၼ်လၢၼ် ပဵၼ်ၼၢင်းယိင်းဢွၼ်ႇလၢၼ်လၢၼ် ၸိူင်ႉၼႆ ၼွင်ႉတင်းသွင်ဢိူၺ်း။ ၸႂ်ႈယဝ်ႉၶႃႈ ၸဝ်ႈပီႈၼၢင်း။ ဢၼ်ၼႆႉ ၼင်ႇႁိုဝ်ႁဝ်းပီႈၼွင်ႉ သမ်ႉပေႃးတေမီးတၢင်းႁူႉ